ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 14 ၶမ်ႈ၊ လိူၼ် 9 လွင်ႈ 13 ၶမ်ႈ ၼႃႇ ၼႂ်းပွတ်းဢွၵ်ႇမိူင်းၶူင်း။ ပီၶရိတ်ႉ ဝၼ်းထီႉ 23 လိူၼ်ၸုၼ်ႇလၢႆႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း တႄႉၵေႃႈ ႁွတ်ႈထိုင်မႃး ၼႂ်းဝၼ်းထူၼ်ႈသီႇ တႄႇၼႃႈဝႃႈ ဢွၼ်ၵၼ်မႃးယၢင်ႈ တၢင်းၶဝ်ႈၸူးၼိပ်ႉပၢၼ်ႇ တွၼ်ႈၵၢၼ်ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ပဵၼ်ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇၼႆႉ ၵေႃႈတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် လၢႆးဝႆႉဝၢင်းၸႂ် ၼင်ႇလႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ်ႁဝ်း ႁႂ်ႈပဵၼ်ဢၼတ်ႉတလႆႈၼၼ်ႉၼႆ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးႁဝ်းၶဵင်ႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ သဵၼ်ႈတၢင်းသၢႆၵၢင်ၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ၸႂ်ႁဝ်းၼၼ်ႉ။ ပေႃးတူဝ်ႁဝ်းဢမ်ႇၶဵင်ႈၵေႃႈ ၸႂ်ႁဝ်းဢမ်ႇၶဵင်ႈ၊ ပေႃးတူဝ်ႁဝ်းဢမ်ႇယၢၼ်းၵေႃႈ ၸႂ်ႁဝ်းဢမ်ႇယၢၼ်း ၼၼ်ႉၼႃႇ ႁွင်ႉဝႃႈ သဵၼ်ႈတၢင်းသၢႆၵၢင် ဢေႃႈ မၸ်ႉၸျိမပတိပတႃႇ ၸင်ႇဝႃႈ ဢၼ်မၼ်းမႅတ်ႈလွၼ်ႉတွၼ်းၵႄႈ လိူဝ်ပိူၼ်ႈၼႆႉ ႁွင်ႉဝႃႈ သဵတ်ႈၸႃႇတြႃးသီႇပိူင်။ ဢၼ်ႁဝ်းမႃးႁႃၼႆႉ ၼင်ႈလပ်းတႃၽႃႇဝၼႃႇႁႃယူႇၼႆႉ ပိူၼ်ႈႁွင်ႉဝႃႈပဵၼ် ၽႃႇဝၼႃႇၵိတ်ႉၸ။ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼၼ်ႉပဵၼ် တသ်ႉသၼၵိတ်ႉၸ။ ပေႃးႁူႉႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းယဝ်ႉၵေႃႈ ဢဝ်ဢွၵ်ႇၼၼ်ႉ ႁွင်ႉဝႃႈ ပႁႃႇၼၵိတ်ႉၸ။ ပေႃးႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သသိၵရၼၵိတ်ႉၸ။ ၼႆႉ ၵၢၼ်ဢၼ်ႁဝ်းတေႁဵတ်းၼႆႉ ၵၢၼ်ဢၼ်ႁဵတ်းမၼ်းတႄႉတႄႉၼႆႉ မီးသၢမ် ၵၢၼ်ႁႃ ၵၢၼ်ႁၼ် ယဝ်ႉၵေႃႈ ၵၢၼ်တတ်း ႁွင်ႉဝႃႈ ႁႃ ႁၼ် ယဝ်ႉၵေႃႈ တတ်း။ ႁႃသင်လႃႇ ႁႃတုၵ်ႉၶၼၼ်ႉၼႃႇ တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် ၵူႈသမ်ႇသႅၼ်းပိူင် တီႈပူၼ်ႉမႃးလႄႈသင် ဢၼ်ႁဝ်းဝူၼ်ႉလွင်ႈတႂ်ႈလွင်ႈၼိူဝ် ၵူႈသမ်ႇသႅၼ်းပိူင်ၼၼ်ႉလႄႈသင် ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ မီးတုၵ်ႉၶဢၼ်လဵဝ်။ ၵိူတ်ႇၵေႃႈတုၵ်ႉၶ ထဝ်ႈၵေႃႈတုၵ်ႉၶ ပဵၼ်ၵေႃႈတုၵ်ႉၶ တၢႆၵေႃႈတုၵ်ႉၶ။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈၵေႃႈ ပဵၼ်တုၵ်ႉၶ။ လႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈသင်လႄႈပဵၼ်တုၵ်ႉၶ၊ ၵွပ်ႈပိူဝ်ႈမၼ်းမီးႁဵတ်ႇဢၵျွင်းမၼ်းလႄႈပဵၼ်တုၵ်ႉၶ။ ၵွပ်ႈပိူဝ်ႈလေႃးၽ ၶႂ်ႈလႆႈၶႂ်ႈမီးၶႂ်ႈပဵၼ် မေႃယဝ်ႉမေႃသုတ်း မေႃတိူၵ်ႈမေႃဢိမ်ႇဢိတ်းပွၵ်ႈ။ ႁူၼၼ်ႉ ၸိူၵ်ႈသဵင်လီ၊ မၢၵ်ႇတႃၼၼ်ႉ ၸိူၵ်ႈဢၼ်ႁၢင်ႈလီ၊ ႁူလင်ၼၼ်ႉ ၸိူၵ်ႈဢၼ်ႁွမ်၊ သူပ်းၼၼ်ႉ လိၼ်ႉသူပ်းၼၼ်ႉ ၸိူၵ်ႈဢရသႃႇဢၼ်လီဢၼ်ၶႅမ်ႉ၊ တူဝ်ၼၼ်ႉသမ်ႉ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ ဢၼ်ယွင်ႈဢၼ်ၶႅမ်ႉ။ ၵဝ်ၸိူၵ်ႈၼႃႇ ႁွမ်ယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ။ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ထီႉယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇသေပွၵ်ႈ။ ႁူၼၼ်ႉသမ်ႉ ၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉ ၸၢင်ႈတူၺ်းဢၼ်ၽိတ်း၊ ၽုတ်းလင် ၸၢင်ႈၼူမ်ဢၼ်ၽိတ်း၊ သူပ်းၸၢင်ႈၵိၼ်ဢၼ်ၽိတ်း၊ တူဝ်ၸၢင်ႈတုမ်ႉတိူဝ်ႉဢၼ်ၽိတ်း၊ ၸႂ်ၸၢင်ႈၸိူၵ်ႈဢၼ်ၽိတ်း။ ဢၼ်ႁဝ်းလႆႈထွမ်ႇ လႆႈႁၼ် လႆႈၼူမ် လႆႈၵိၼ် လႆႈထီႉ လႆႈႁပ်ႉႁူႉၼၼ်ႉ ၵမ်ႈၼမ်ၼႆႉ မၼ်းပဵၼ်ဢၼ်ၽိတ်း။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်း၊ မီးႁူးလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်း၊ မီးၶဵဝ်ႈ မီးလိၼ်ႉ မီးသူပ်း လူဝ်ႇမေႃၵိၼ် ယႃႇပေၵိၼ်ဢၼ်ၽိတ်း၊ မီးတူဝ်ၼၼ်ႉ လူဝ်ႇမေႃၼုင်ႈမေႃဝႆ လူဝ်ႇမေႃၼုင်ႈမေႃယွင်ႈ လူဝ်ႇမေႃတိူဝ်ႉထီႉဢၼ် ယႃႇပေတိူဝ်ႉထီႉဢၼ်ၽိတ်း၊ မီးၸႂ် ယႃႇပေဝူၼ်ႉလွင်ႈၽိတ်း။ ၵွပ်ႈပိူဝ်ႈၵမ်ႈၼမ်ၼႆႉ ဢၼ်မၼ်းၸိူၵ်ႈၼႆႉ သမ်ႉပဵၼ်ဢၼ်ၽိတ်း။ ထွမ်ႇယဝ်ႉၵေႃႈ ဢမ်ႇမေႃဢိမ်ႇ၊ ႁၼ်ယဝ်ႉၵေႃႈ ဢမ်ႇမေႃဢိမ်ႇ၊ ၼူမ်ယဝ်ႉၵေႃႈ ဢမ်ႇမေႃဢိမ်ႇ၊ ၵိၼ်ယဝ်ႉၵေႃႈ ဢမ်ႇမေႃဢိမ်ႇ၊ ၼုင်ႈထီႉတိူဝ်ႉယဝ်ႉၵေႃႈ ဢမ်ႇမေႃဢိမ်ႇ၊ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇသေပွၵ်ႈၼႆႉ ဢၼ်ၼႆႉ မၼ်းပဵၼ်တီႈဝေႃႇႁဵတ်းႁႂ်ႈၵိူတ်ႇတၼ်ႇႁႃႇၵိလေႇသႃႇ။ ႁဝ်းလႆႈယိၼ်းလႆႈထွမ်ႇသင်ၵေႃႈ မိူဝ်ႈၶႂ်ႈထွမ်ႇၼၼ်ႉၵေႃႈ ထိုင်ပွင်ၵၢၼ်ၵူႈသၢမ်သႅၼ်းပိူင် ႁဝ်းတေလႆႈထွမ်ႇ လႆႈယိၼ်းၼၼ်ႉ။ ပေႃးလႆႈထွမ်ႇလႆႈယိၼ်းမႃးၼႆ ထၢင်ႇဝႃႈတေဢိမ်ႇႁႃႉ ဢမ်ႇဢိမ်ႇ သမ်ႉလူဝ်ႇႁႃထွမ်ႇထႅင်ႈ။ မၼ်းပဵၼ်ၸိူင်ႉၼၼ်။ တႄႇဝႃႈ မီးႁူၵေႃႈ လူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ မီးတႃၵေႃႈ လူဝ်ႇမေႃတူၺ်း တူၺ်းဢၼ်ၽိတ်း၊ လင်ၵေႃႈ လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်း၊ မီးသူပ်းမီးလိၼ်ႉၵေႃႈ လူဝ်ႇလႆႈမေႃၵိၼ် ယႃႇပေၵိၼ်ဢၼ်ၽိတ်း၊ ယႃႇပေၼုင်ႈဢၼ်ၽိတ်း ယႃႇပေတိူဝ်ႉဢၼ်ၽိတ်း ယႃႇပေၸိူၵ်ႈဢၼ်ၽိတ်း။ ၼင်ႇဢၼ်သဵင်တီႈဢၼ်ႁဝ်းလႆႈယိၼ်းလႆႈထွမ်ႇၼၼ်ႉ ထွမ်ႇယဝ်ႉၼႆ ႁဵတ်းႁႂ်ႈႁဝ်းပေႃးဢိမ်ႇ ပေႃးဝိူဝ်ႇ ပေႃးၸၢၼ်ႈ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ။ ဢၼ်ၼႆႉ ပွင်ႇဝႃႈ ဢမ်ႇၸႂ်ႈႁူၽိတ်း ပဵၼ်ႁူလီဝႃႈ။ ပေႃးထွမ်ႇမႃး ယင်းၶႂ်ႈႁဵတ်းႁႂ်ႈႁဝ်းၵိူတ်ႇယူႇၼႆ ယင်းတိုၵ်ႉၽိတ်းယူႇဢၼ်ၼၼ်ႉ။ ၶႂ်ႈပဵၼ်သင်ၵေႃႈယဝ်ႉ ပေႃးႁဝ်းယင်းသူးတွင်းၶႂ်ႈၵိူတ်ႇယူႇၼႆ ဢမ်ႇဝႃႈလွင်ႈသင်ၵေႃႈယဝ်ႉ လွင်ႈလီလွင်ႈၸႃႉၵေႃႈယဝ်ႉ ပေႃးယင်းတိုၵ်ႉၶႂ်ႈၵိူတ်ႇယူႇ ယင်းတိုၵ်ႉသူးတွင်းမုင်ႈမွင်းပဵၼ်ၵူၼ်းလီၽီမျၢတ်ႈယူႇၼႆ တိုၵ်ႉၽိတ်းယူႇဢၼ်ၼၼ်ႉ။ ပေႃးထွမ်ႇယဝ်ႉ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ဢိမ်ႇၼႃႇ တႃႇလႆႈမႃးၵိူတ်ႇပဵၼ်ၵူၼ်းယဝ်ႉ လိူဝ်သေၼၼ်ႉမႃး ၵႃႈၸူဝ်ႈလီယႂ်ႇမႃး တေႃႇထိုင်မိူဝ်ႈဢႃႇယုဢသၢၵ်ႈႁဝ်း ထိုင်မႃးပေႃးတၼ်းၼႆႉ ပထမ တုတိယ တတိယ ၸမ်ၽင်ႇမႃးလွႆးလွႆးၼႆႉ ဢေႃႈ မၼ်းပဵၼ်တုၵ်ႉၶတႄႉလူးၼႆႉ။ တေလႆႈႁဵတ်းႁိုဝ်လႄႈ တေဢမ်ႇတုၵ်ႉၶ တေလႆႈႁဵတ်းႁိုဝ်လႄႈ တေဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆထႅင်ႈၼေႃႈၼႆ။ ပေႃးႁဝ်းလႆႈထွမ်ႇလႆႈယိၼ်းယဝ်ႉၼႆ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ လွင်ႈတၢင်းၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼၼ်ႉ ပေႃးႁဝ်းဝူၼ်ႉၶုၵ်းၸႂ်လႆႈၼႆၸိုင် မၼ်းတေႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵ၊ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းၶတ်းၸႂ်။ ပေႃးဢမ်ႇၸႂ်ႈ ႁဝ်းၸူမ်းယူႇ ၸူမ်းၵိူတ်ႇ ၸူမ်းသူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈယူႇ မဵဝ်းၼၼ်ႉတႄႉၵေႃႈ မၼ်းတေႁဵတ်းႁႂ်ႈႁဝ်းၵိူတ်ႇတၢႆတိၵ်းတိၵ်းဢႃႈ၊ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ဢမ်ႇမီးမိူဝ်ႈယဝ်ႉသုတ်းသဵင်ႈဢိတ်းပွၵ်ႈ၊ တေလႆႈတုၵ်ႉၶယူႇတိၵ်းတိၵ်းဝႃႈ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ ထွမ်ႇယဝ်ႉ ႁဵတ်းႁႂ်ႈႁဝ်းဢိမ်ႇဝိူဝ်ႇၸၢၼ်ႈ ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ၶတ်းၸႂ်ၼင်ႇႁိုဝ်လႄႈ ပေႃးတေဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ တေလႆႈႁဵတ်းႁိုဝ်ၼေႃႈ၊ တေလႆႈၶတ်းၸႂ်ၸိူင်ႉႁိုဝ်၊ တေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ်ၼေႃႈ။ ၼႆႉၵေႃႈ ၶိုဝ်းႁဝ်းပေႃးဢဝ်ၶဝ်ႈဢူၵ်းၶဝ်ႈၸႂ်ၸိူင်ႉၼၼ်ၵေႃႈ ၸွင်ႇတေႁွင်ႉဝႃႈပဵၼ်ႁူလီဝႃႈ။ မီးတႃလူဝ်ႇမေႃတူၺ်းဝႃႈ ယႃႇပေတူၺ်းဢၼ်ၽိတ်းဝႃႈ။ ယႃႇပေၵႂႃႇတူၺ်းၽိတ်းပိူၼ်ႈတိၵ်းတိၵ်းၼၼ်ႉၼႃႇ၊ လူဝ်ႇတူၺ်းၽိတ်းၸဝ်ႈၵဝ်ႇဝႃႈ။ ဢၼ်ၸဝ်ႈၵဝ်ႇႁၼ်ယူႇၼၼ်ႉ ၸွင်ႇမၼ်းလီဢႃႈ မၼ်းဢမ်ႇလီဢႃႈ။ ႁၼ်ၵူႈသၢမ်သႅၼ်းပိူင်ၼႆႉ ႁူႉဝႃႈမၼ်းဢမ်ႇလီ၊ ဢၼ်ႁၢင်ႈလီႁၢင်ႈငၢမ်း ဢၼ်ၸိူၵ်ႈဢူၵ်းၸိူၵ်ႈၸႂ်ၼႆႉ မၼ်းဢမ်ႇလီမဵဝ်း ႁဵတ်းၸိူဝ်ႉႁဵတ်းလွင်ႈဢႃႈ။ ၵွပ်ႈပိူဝ်ႈမၼ်းမီးၸႂ်တိတ်းၸႂ်ၸပ်းၸႂ်ပႅၼ်ႇ မီးတၼ်ႇႁႃႇၵိလေႇသႃႇ ယူႇၼႂ်းမၼ်းဝႆႉ။ ပေႃးႁဝ်းတူၺ်းယဝ်ႉ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး မၢၵ်ႇတႃႁဝ်းၼၼ်ႉ မၼ်းၸင်ႇတေမျၢတ်ႈဝႃႈ ဢေႃႈ ႁဝ်းႁၼ်ပိူၼ်ႈၼႂ်းလူၵ်ႈလေႃးၵလူင်ၼႆႉ ၵူႈသၢမ်သႅၼ်းပိူင် တီႈပူၼ်ႉၵေႃႈပူၼ်ႉမႃး ၵတ်ႉၵႃႈၼႂ်းဝၼ်းမိူဝ်ႈလဵဝ်ၼႆႉ ယင်းတိုၵ်ႉမီးႁဝ်းယူႇ။ ႁဝ်းယင်းၵၢမ်ႇလီလႄႈ ႁဝ်းဢမ်ႇပႆႇတၢႆမိူၼ်ပိူၼ်ႈ၊ ႁဝ်းဢမ်ႇပဵၼ်ယေႃးၵႃႇတၢင်းၸဵပ်းမိူၼ်ပိူၼ်ႈ၊ ႁဝ်းယင်းမီးသုၼ်ႇလႆႈသုၼ်ႇပဵၼ် တႃႇတေႁဵတ်းၵၢၼ်လီၵၢၼ်မျၢတ်ႈၼႆႉ။ ႁဝ်းတူၺ်းၸိူင်ႉၼၼ်ၵေႃႈ ပေႃးမေႃဢဝ်ၵေႃႈ ပဵၼ်သင်ႇဝေႇၵတြႃးၼင်ႇၵဝ်ႇ။ ၽေးသပ်ႉပၽေး ၽႆးသပ်ႉပၽႆးၼႆႉ ႁဝ်းၵေႃႈထူပ်းၺႃးၵၼ်မႃး တိၵ်းတိၵ်းဢႃႈ လူးၼႆႉ ၸမ်မႃးတိၵ်းတိၵ်းဢႃႈ။ မၼ်းၵေႃႈပျၢၼ်ႇႁႂ်ႈႁဝ်း မႃးတိူၼ်သတိႁဝ်းသေႇသေႇ။ ဢဝ်တင်ႈတႄႇပီ 2019 မႃးၼႆႉ ယေႃးၵႃႇၵေႃႈပဵၼ်ၵူႈသၢမ်သႅၼ်ပိူင် ပဵၼ်ၵၼ်လူၵ်ႈၵမ်ႇၽႃႇ ဢမ်ႇၸႂ်ႈပဵၼ်ဝၢၼ်ႈပဵၼ်ၶူင်ႇၵူၺ်း ပဵၼ်ထိုင်ဝၢၼ်ႈထိုင်မိူင်းထိုင်ဢိူင်ႇ ၼႂ်းတူဝ်လူၵ်ႈၵမ်ႇၽႃႇၼႆႉ ဢမ်ႇမီးၽႂ်ဢမ်ႇပဵၼ် ဢမ်ႇမီးလူး ယေႃးၵႃႇတီႈပူၼ်ႉမႃးၼၼ်ႉ။ လိူဝ်ပူၼ်ႉၼၼ်ႉမႃးၼႆႉ သမ်ႉပဵၼ်ၽေးသိုၵ်း ၽေးၽႆး ပဵၼ်ၽေးၼမ်ႉ ၽေးၽႅၼ်ႇလိၼ်သၼ်ႇ ၸိူဝ်းၼႆႉၵေႃႈ ႁဝ်းၵေႃႈထူပ်းၺႃးမႃးၵၼ်ၵူႈၵေႃႉ။ မၼ်းထိုင်တီႈႁဝ်းၵေႃႈ မၼ်းယူႇမိူင်းႁဝ်းၼင်ႇၵဝ်ႇ ၸမ်ႁဝ်းၼင်ႇၵဝ်ႇ ၸိူင်ႉၵၢင်ပဵၼ်ၽေးၽႆးၵႂႃႇၵေႃႈ ဢၼ်လူႉတၢႆၵႂႃႇၵေႃႈ တင်းမီးတင်းၼမ်။ ၶုၼ်ၸဝ်ႈမႄႈၶၢဝ်ၶဝ်ၵေႃႈ လူႉတၢႆၵႂႃႇ မီးတင်းၼမ်ၼင်ႇၵဝ်ႇ။ ဢေႃႈ ၵတ်ႉၵႃႈလႄႈ ယင်းဢမ်ႇမႃးထိုင်ႁဝ်းလူး။ ႁဝ်းယင်းဢမ်ႇပဵၼ်သင်ၼႆလႄႈ ပွင်ႇဝႃႈ ၵၢမ်ႇႁဝ်းၼႆႉ ယင်းတိုၵ်ႉလီ၊ ႁဝ်းယင်းမီးသုၼ်ႇလႆႈသုၼ်ႇပဵၼ် လူဝ်ႇႁိမ်ႁဵတ်း ဝႆးဝႆးၼႆႉၼႃႇ။ မိူဝ်ႈဢၼ်ႁဝ်းယင်းမီး ၶၢဝ်းယၢမ်း ပိူၼ်ႈယင်းပၼ်သုၼ်ႇႁဝ်းယူႇၼႆႉ ၼႆႉ ပေႃးမၢၵ်ႇတႃႁဝ်းတူၺ်းၼႆႉ ႁိုဝ်ပေႃးႁၼ်သင်ႇဝေႇၵတြႃးၸိူင်ႉၼၼ်။ ၵူၼ်းႁိမ်းႁွမ်းႁဝ်းၼႆႉသင် ဢၼ်ပိူၼ်ႈၵႂႃႇၵေႃႈၵႂႃႇ ဢၼ်တၢင်းႁဝ်းယဝ်ႉဢႃႈ၊ ၼုမ်ႇလိူဝ်ႁဝ်းၵေႃႈၵႂႃႇ၊ မၢၵ်ႈမီးလိူဝ်ႁဝ်းၵေႃႈၵႂႃႇ၊ ႁၢင်ႈလီႁၢင်ႈငၢမ်းလိူဝ်ႁဝ်းၵေႃႈၵႂႃႇ၊ ဢမ်ႇမီးၽႂ်ၵိုတ်းၶၢင်ႉလႆႈ။ ပေႃးမၼ်းထိုင်ၶၢဝ်းယၢမ်းမၼ်းမႃးၵေႃႈ ၵႃႈၵႃႈတေလႆႈၵႂႃႇ။ ၵတ်ႉၵႃႈမိူဝ်ႈလဵဝ်ၼႆႉ လူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ယင်းတိုၵ်ႉမီးယူႇ။ ပွင်ႇဝႃႈ ႁဝ်းယင်းဢမ်ႇပႆႇၵႂႃႇ ယင်းတိုၵ်ႉမီးယူႇ။ ဢၼ်ၼႆႉၵေႃႈ ဢၼ်ႁဝ်းယင်းတိုၵ်ႉမီးယူႇၼႆႉၼႆၵေႃႈ ႁဝ်းလူဝ်ႇႁိမ်ႁဵတ်း ၼႅတ်ႈၼႅတ်ႈဝႆးဝႆးၼၼ်ႉၼႃႇ။ မၢၵ်ႇတႃတီႈဢၼ်ႁဝ်းတူၺ်းၵႂႃႇၼၼ်ႉၼႆႉ ႁိုဝ်ပေႃးႁၼ်ၸိူင်ႉၼႆ၊ ႁိုဝ်ပေႃးၵိူတ်ႇသင်ႇဝေႇၵတြႃး ႁဝ်းၵေႃႈတေမီးလွင်ႈတၢင်းၶတ်းၸႂ်ၼႃႇ။ မီးႁူလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်းၼႃႇ။ ၼင်ႇႁိုဝ်လႄႈ တေဢမ်ႇၼူမ်ဢၼ်ၽိတ်း တေလႆႈမေႃတူၺ်းၸိူင်ႉႁိုဝ်ၼႆ ၶဝ်ႈယဝ်ႉၵိူတ်ႇ ဢွၵ်ႇယဝ်ႉတၢႆ၊ ၶဝ်ႈယဝ်ႉပွင်း ၶဝ်ႈယဝ်ႉပဵၼ် ဢွၵ်ႇယဝ်ႉလူႉ ပွင်းယဝ်ႉၵိူတ်ႇ ဝႅပ်ႈယဝ်ႉတၢႆၼႆ။ ဢေႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ၵူၺ်းၵႃႈ မိူဝ်ႈယင်းတိုၵ်ႉၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇယူႇၼႆႉၼႆတႄႉၵေႃႈ ယင်းပႆႇၵိူတ်ႇပႆႇတၢႆ။ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈယဝ်ႉၵေႃႈ ႁူႉဝႃႈမၼ်းတေတၢႆၵူၺ်းလူးၼႆ။ ဢသၢၵ်ႈႁဝ်းၼႆႉ မရၼ ဢၼ်ဝႃႈၼႆႉ မၼ်းၸမ်ႁူးလင်ၼႆႉၵူၺ်းလူး။ ပေႃးမိူဝ်ႈလႂ်လႄႈ မၼ်းထူၺ်ႈၸႂ်ၼႆၵေႃႈ မၼ်းတေတၢႆလူးၼႆ။ ၵတ်ႉၵႃႈမိူဝ်ႈလဵဝ်ၼႆႉ မၼ်းယင်းမီးဢွၵ်ႇမီးၶဝ်ႈလႄႈ ဢမ်ႇပႆႇတၢႆတႄႉၼႆ။ ဢၼ်ၼႆႉ ပေႃးႁဝ်းမေႃၸႂ်ႉၼႆၵေႃႈ ပဵၼ်ၽွၼ်းလီ။ ပေႃးႁဝ်းဢမ်ႇမေႃၸႂ်ႉလႃႈ လီလူမ်ၵႂႃႇၵူႈသၢမ်သႅၼ်ပိူင်ၼႆၵေႃႈ ပဵၼ်ၽွၼ်းၸႃႉ။ တႄႉၸင်ႇဝႃႈ မီးႁူးလင်ၼႆႉ လူဝ်ႇမေႃၸႂ်ႉမၼ်းၼၼ်ႉၼႃႇ။ ပေႃးဢမ်ႇမေႃၸႂ်ႉၵေႃႈ သမ်ႉပဵၼ်ၽေး၊ ပေႃးမေႃၸႂ်ႉၵေႃႈ သမ်ႉလီၼင်ႇၵဝ်ႇ။ မီးလိၼ်ႉ မီးၶဵဝ်ႈ မီးသူပ်း လူဝ်ႇမေႃၵိၼ်၊ ယႃႇပေၵိၼ်ဢၼ်ၽိတ်း။ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈ ယူႇဢဝ်တေလႆႈၵိၼ်ယူႇတိၵ်းတိၵ်းၼႆ။ ၵိၼ်မီးၶိင်ႇ မီးၶၢဝ်း မီးယၢမ်း လီဢမ်ႇလီၼႆၵေႃႈ ယဵတ်ႈၶဝ်ႈ ယဵတ်ႈၶဝ်ႈတိၵ်းတိၵ်း။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼႆၼႃႇ။ ယေႃးၵႃႇၼႆႉ မၼ်းလုၵ်ႉတီႈၸႂ်မႃးဢွၼ်တၢင်း၊ ၸႂ်ဝူၼ်ႉၶႂ်ႈၵိၼ် သူပ်းလၢတ်ႈဢွၵ်ႇ သမ်ႉလႆႈၵိၼ်တႄႉ ၼႆႉႁွင်ႉဝႃႈ မၼေႃးၵမ်ႇ မၼေႃးယေႃးၵႃႇ ၸႂ်ယေႃးၵႃႇ တၢင်းၵိၼ်ပဵၼ်ယေႃးၵႃႇ လွင်ႈတူဝ်ပဵၼ်ယေႃးၵႃႇ ပိူၼ်ႈႁွင်ႉဝႃႈ ယေႃးၵႃႇ ၸႂ်ယေႃးၵႃႇ သူပ်းယေႃးၵႃႇ တူဝ်ၼၼ်ႉၼႃႇ။ ပေႃးႁဝ်းမေႃယူႇမေႃသဝ်း ဢေႃႈ ႁဝ်းၵိၼ်ၼႆႉၵေႃႈ ပိူဝ်ႈလူဝ်ႇယူႇ ၵေႃႈပိူဝ်ႈလူဝ်ႇ ၶိုဝ်းၶၼ်ႇထႃႇႁဝ်းယူႇၵူၺ်းၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ႁဝ်းၵေႃႈၵႃႈတေလႆႈၵိၼ်၊ ပေႃးထိုင်ၶိင်ႇၶႃႈၶၢဝ်းယၢမ်းၵိၼ်ၵေႃႈ ၵႃႈတေလႆႈၵိၼ်။ ဢမ်ႇၸႂ်ႈဝႃႈ ၵိၼ်ပျေႃႇ ၵိၼ်မူၼ်ႈ ၵိၼ်သိူဝ်း ဢမ်ႇၸႂ်ႈၼႆ ၵိၼ်ပုၼ်ႈတႃႇတေႁႂ်ႈ ဢသၢၵ်ႈသၢႆၸႂ်ၼႆႉ သိုပ်ႇၵႂႃႇ။ ၼင်ႇႁိုဝ်လႄႈ ပေႃးတေႁဵတ်းၵၢၼ်လီ ၵၢၼ်မျၢတ်ႈၼၼ်ႉ ႁႂ်ႈမၼ်းပေႃး လီလီငၢမ်းငၢမ်း ႁႂ်ႈပေႃးလႆႈတဵမ်တဵမ်ထူၼ်ႈထူၼ်ႈၼႆၵေႃႈ ပိူဝ်ႈၼၼ်လႄႈ ႁဝ်းၵိၼ်ၶဝ်ႈၵႂႃႇၼၼ်ႉၵေႃႈ ပိူဝ်ႈမၼ်းတေၵႂႃႇလဵင်ႉဢသၢၵ်ႈ လဵင်ႉထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်းဝႆႉၼင်ႇၵဝ်ႇ။ မၼ်းၶႂ်ႈၵိၼ်တႃႇလႆႈပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉ ၼႆၵေႃႈ ထိုင်တီႈမၼ်းလူင်းတူၵ်းၵႂႃႇတႄႉၵေႃႈ မၼ်းဢမ်ႇမီးၵႃႈၶၼ်သင်ၼင်ႇၵဝ်ႇ။ ဢိမ်ႇတႄႉဢိမ်ႇမိူၼ်ၵၼ်ယူႇၼင်ႇၵဝ်ႇ၊ ၵူၺ်းၵႃႈ ပေႃးမၼ်းလူင်းၵႂႃႇၵေႃႈ ဢမ်ႇမီးၵႃႈၶၼ်သင်ဢႃႈ။ ပေႃးၶီႈပႅတ်ႈယဵဝ်ႈပႅတ်ႈယဝ်ႉၵေႃႈ ဢမ်ႇၸၢင်ႈဢဝ်ၽႅဝ် ၵိၼ်တႃႇလႆႈပဵၼ် 10 သႅၼ် ၵိၼ်တႃႇလႆႈပဵၼ် 10 လၢၼ်ႉၵေႃႈယဝ်ႉ မၼ်းဢမ်ႇၸၢင်ႈဢဝ်ၸႂ်ႉ သင်တႄႉတႄႉ။ ၸင်ႇဝႃႈ ၵိၼ်ပိူဝ်ႈလူဝ်ႇယူႇ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉ တီႈဢၼ်ႁဝ်းလႆႈၼုင်ႈယူႇၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ၸွင်ႇဝႃႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉၼႆႉ မၼ်းဢမ်ႇၸႂ်ႈတေလႆႈၼုင်ႈၶေႉၶဵင်ႇ ဢူတ်ႇဢူဝ်းၵၼ် ႁိုဝ်ႁၢင်ႈလီႁၢင်ႈငၢမ်း။ သႂ်ႇၶူဝ်းသပႃႉၶူဝ်းတင်းမူတ်းတင်းသဵင်ႈ ႁဝ်းဝႃႈတီႈလႂ်တီႈၼၼ်ႉၼႃႇၼေႃႈ။ တီႈႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈတႄႉၵေႃႈ မၼ်းလူဝ်ႇသုၵ်ႉသၵ်ႉသင်ၼၼ်ႉၼႃႇ။ သီလဵဝ်ၵေႃႈ သီလဵဝ်မူတ်းမူတ်းၼၼ်ႉၼႃႇ၊ မၼ်းသၵ်ႉၵေႃႈငၢႆႈ လုမ်းလႃးၵေႃႈငၢႆႈ။ ဢၼ်လႂ်ၵဝ်ႇ ဢၼ်လႂ်မႂ်ႇၵေႃႈ ပိူၼ်ႈဢမ်ႇႁူႉ။ ႁဝ်းဝႃႈ ပေႃးပဵၼ်မုၼ်ၸဝ်ႈမႄႈၶဝ် ပဵၼ်ယေႃးၵီႇ ဢုပႃႇသၵ ဢုပႃႇသိၵႃႇ ယေႃးၵီႇ ယိင်းၸၢႆးၶဝ်ၼႆႉ ပဵၼ်သီလဵဝ်ၵူၺ်းလူး။ ႁဝ်းၶႂ်ႈၼုင်ႈၸိူင်ႉႁိုဝ်လၢႆဝၼ်း ႁဝ်းဢမ်ႇတၼ်းသၵ်ႉ ႁဝ်းဢမ်ႇပဵၼ်သင်ၼႃႇ။ ပေႃးၼုင်ႈလၢႆလၢႆသီ လၢႆလၢႆမဵဝ်းၼႆႉ ပေႃးမိူဝ်ႈၼႆႉၼုင်ႈသီၶဵဝ် မိူဝ်ႈၽုၵ်ႈၼုင်ႈသီၶဵဝ် ပိူၼ်ႈတေဝႃႈၼႃႇ။ ပေႃးယူႇႁေႃယူႇႁိူၼ်းၼႆႉ ပေႃးၵႂႃႇၵၢၼ်ၵႂႃႇငၢၼ်းၸိူဝ်းၼႆႉ ပိူၼ်ႈတေဝႃႈၼႃႇ။ ၵူၺ်းၵႃႈ ပေႃးမႃးႁဵတ်းၵၢၼ်တြႃးၼႆႉ မၼ်းငၢႆႈၼႃႇ။ ၵွပ်ႈပိူဝ်ႈမၼ်းပဵၼ်သီလဵဝ်ဢၼ်လဵဝ်ၼႆႉ ႁဝ်းလုမ်းလႃးၵေႃႈငၢႆႈ ႁဝ်းၼုင်ႈလၢႆဝၼ်းၵေႃႈ ဢမ်ႇပဵၼ်သင် သၵ်ႉၵေႃႈငၢႆႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ တီႈႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇၼၼ်ႉၵေႃႈ မၼ်းဢမ်ႇၸႂ်ႈတေလႆႈၼုင်ႈၶေႉၶဵင်ႇ ႁႂ်ႈပိူၼ်ႈပေႃးလီလူလီဢၢမ်း ဢမ်ႇၸႂ်ႈလူး။ တွၼ်ႈတႃႇၼွင်ႉၼုင်ႈၼွင်ႉဝႆႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢမ်ႇမေႃဝႆႉဝၢင်းၸႂ်ၵေႃႈ တုၵ်ႉၶယွၼ်ႉမၼ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈဢမ်ႇတုၵ်ႉၶ။ ၶူဝ်းလီၶူဝ်းၶႅမ်ႉ ၶူဝ်းမီးၵႃႈမီးၶၼ် ၼင်ႇပေႃးႁဝ်းႁဵတ်းၵၢၼ်ႁဵတ်းငၢၼ်း ၸႂ်ႉၶၢဝ်းယၢမ်း ဢၼ်ႁူဝ်လိူၼ်ႁူဝ်ပီမၼ်း ၵေႃႈၸူဝ်ႈတေလႆႈမႃး ၵေႃႈၸူဝ်ႈတေလႆႈသိုဝ်ႉ။ ပေႃးသိုဝ်ႉမႃးယဝ်ႉ မၼ်းၼုင်ႈဢၢႆႈ ပွၵ်ႈသွင်ပွၵ်ႈသၢမ်ပွၵ်ႈၼႆၵေႃႈ ပေႃးဢိမ်ႇယဝ်ႉ ပေႃးလူဝ်ႇၼုင်ႈဢၼ်မႂ်ႇထႅင်ႈယဝ်ႉ။ မၼ်းပဵၼ်ၸိူင်ႉၼၼ်ၼႃႇ ၼႂ်းၵၢၼ်လေႃးၵၼႆႉ။ မၼ်းမီးမိူဝ်ႈဢိမ်ႇမိူဝ်ႈတိူၵ်ႈ မီးသုတ်း မိူဝ်ႈသုတ်းသဵင်ႈပွၵ်ႈၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၵူႈသၢမ်သႅၼ်းပိူင်ၼႆႉ ႁူၵေႃႈႁူႉၸၵ်းသဵင် မၢၵ်ႇတႃၵေႃႈႁူႉၸၵ်းႁၢင်ႈ ႁူးလင်ၵေႃႈႁူႉၸၵ်းဢၢႆၼူမ် လိၼ်ႉၵေႃႈႁူႉၸၵ်းဢရသႃႇ တူဝ်ၵေႃႈႁူႉၸၵ်းလွင်ႈတၢင်းတုမ်ႉတိူဝ်ႉ ဢၼ်ႁူႉၸၵ်းၸိူၵ်ႈလႄႈဢမ်ႇၸိူၵ်ႈၼႆႉ ၶဝ်ၸိူဝ်းၼႆႉဢမ်ႇႁူႉ။ ဢၼ်ႁူႉတႄႉတႄႉၼႆႉ မၼ်းပဵၼ်ၸႂ် ႁွင်ႉဝႃႈမၼေႃးဝိၺ်ႇၺၢၼ်ႇ။ ၸိူၵ်ႈၵေႃႈပဵၼ်ၸႂ် ဢမ်ႇၸိူၵ်ႈၵေႃႈပဵၼ်ၸႂ် ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၵေႃႈ သမ်ႉပဵၼ်ၸႂ်။ ၵွပ်ႈပိူဝ်ႈၼၼ် ၼႂ်းဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁဝ်းဝၢင်းတီႈၸႂ်ၵေႃႈ မၼ်းယဝ်ႉသဵင်ႈသဵင်ႈ။ ပေႃးႁဝ်းၵႂႃႇဝၢင်းတီႈႁူ သမ်ႉမၢၵ်ႇတႃသမ်ႉပေႃႇမႃးၵမ်းၼႆႉ။ ပေႃးၵႂႃႇဝူၼ်ႉတီႈႁၢင်ႈၼႆႉ သဵဝ်ႈဢၢႆသမ်ႉပေႃႇမႃးယဝ်ႉဢႃႈ။ ပေႃးၵႂႃႇဝူၼ်ႉတီႈသဵဝ်ႈဢၢႆၼႆႉ ဢရသႃႇသမ်ႉပေႃႇမႃးဝႃႈ။ ပေႃးၵႂႃႇဝူၼ်ႉတီႈဢရသႃႇ လွင်ႈတၢင်းတုမ်ႉတိူဝ်ႉ လွင်ႈၼုင်ႈလွင်ႈဝႆ လွင်ႈထိတိူဝ်ႉၼၼ်ႉ သမ်ႉပေႃႇမႃးဝႃႈ။ ၸင်ႇဝႃႈမၼ်းလဵၼ်ႈလႄႇၵႂႃႇတိၵ်းတိၵ်း မၼ်းဢမ်ႇႁၼ်ငဝ်ႈမၼ်းတႄႉတႄႉ။ ငဝ်ႈမၼ်းတႄႉတႄႉၼႆႉ မၼ်းပဵၼ်မၼေႃးဝိၺ်ႇၺၢၼ်ႇ မၼ်းပဵၼ်ၸႂ်ၼႆႉ ဢၼ်ႁပ်ႉႁူႉလႆႈသဵင်ႈသဵင်ႈ။ ၸႃႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉၼႃႇ။ ၸင်ႇဝႃႈ ႁူတီႈလႆႈထွမ်ႇယူႇၼၼ်ႉၼႆႉ သဵင်တီႈဢၼ်လႆႈယိၼ်းယူႇၼၼ်ႉၼႆႉ သဵင်ၼႆႉ သဵင်ပိူၼ်ႈၼႆႉၵေႃႈဢမ်ႇမီး သဵင်ႁဝ်းၼႆႉၵေႃႈဢမ်ႇမီး သဵင်ၶဝ်ၼၼ်ႉၵေႃႈဢမ်ႇမီး သဵင်ၵဝ်ၼၼ်ႉၵေႃႈဢမ်ႇမီး။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ဢၼ်ၼၼ်ႉပွင်ႇဝႃႈ ႁဝ်းၽိုၵ်းတႃႇတေတတ်းလွင်ႈသဵင်။ ႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၼႆႉ ဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၵဝ်။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်းၼင်ႇၵဝ်ႇ။ မၼ်းပဵၼ်ဢၼ်မီးလွင်ႈတၢင်းႁႄႉႁပ်ႉတပ်ႉဝႆႉ မိူၼ်ႁိူၼ်းၼႆႉ ႁဝ်းတႃးသီလႄႈ မၼ်းႁၢင်ႈလီၸိူင်ႉၼၼ်ၵူၺ်း။ ပေႃးမဵဝ်းၵူၼ်းမဵဝ်းဢၼ်မီးၸႂ်ၼႆၵေႃႈ ၵွပ်ႈပိူဝ်ႈၼင်မၼ်းႁူမ်ႇဝႆႉလႄႈ မၼ်းၵေႃႈလီလူလီတူၺ်းၸိူင်ႉၼၼ်။ ပေႃးႁဝ်းလွၵ်ႈၼင်ဢွၵ်ႇၼႆ မၼ်းလီတူၺ်းယဝ်ႉ။ ပေႃးဢမ်ႇမီးၼင် ဢမ်ႇမီးၼိူဝ်ႉၵေႃႈ မီးၵႃႈလုပ်ႇၵႃႈသင်ၵေႃႈ မၼ်းတေၵႂႃႇလီတူၺ်းႁဝ်းလႃႇ ဢမ်ႇလီတူၺ်းဢဝ်။ ၸင်ႇဝႃႈ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီး သဵဝ်ႈၼူမ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ သဵဝ်ႈပိူၼ်ႈဢမ်ႇမီး သဵဝ်ႈႁဝ်းဢမ်ႇမီး သဵဝ်ႈၵဝ်ဢမ်ႇမီး သဵဝ်ႈၶဝ်ၼၼ်ႉၵေႃႈဢမ်ႇမီး။ မၼ်းပဵၼ်ထၢတ်ႈလူမ်းဢၼ်ၼိုင်ႈ တီႈမၼ်းပတ်ႉၽွင်းမႃးယဝ်ႉၵေႃႈ မၼ်းၵေႃႈၵႂႃႇ၊ မၼ်းမႃးယဝ်ႉ မၼ်းၵေႃႈႁၢႆၵႂႃႇ။ ဢရသႃႇတၢင်းၵိၼ်ၼၼ်ႉၵေႃႈ ပိူၼ်ႈၵိၼ်မဵဝ်းၼၼ်ႉ ႁဝ်းၵိၼ်မဵဝ်းၼႆႉ ပိူၼ်ႈၵိၼ်ၸိူင်ႉၼၼ် ႁဝ်းၵိၼ်ၸိူင်ႉၼႆၼႆႉၼႃႇ။ ၶဝ်ၵိၼ် ပိူၼ်ႈၵိၼ် ႁဝ်းၵိၼ် ၵဝ်ၵိၼ် ၸိူင်ႉၼႆၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇတီႈလႂ် ၶေႉၶဵင်ႇၵိၼ်ၵၼ် ၸႂ်ႈၼႆ။ ၼႆႉမၼ်းၵေႃႈတတ်းၵႂႃႇလွင်ႈၵိၼ်ဢႃႈ။ ပိူၼ်ႈၼုင်ႈဢၼ်ၼၼ်ႉ ၶဝ်ၼုင်ႈဢၼ်ၼၼ်ႉ ႁဝ်းၼုင်ႈမဵဝ်းၼႆႉ ၵဝ်သမ်ႉလူဝ်ႇၼုင်ႈမဵဝ်းၼႆႉ ၸိူင်ႉၼႆၵေႃႈ ပေႃးမၼ်းဢမ်ႇမီးယဝ်ႉၼႆၵေႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉ တၢပ်ႈဢၼ်ၸႃႉဢၼ်ဝူၺ်ႇၵူၺ်းၼႆၵေႃႈ လွင်ႈဢၼ်ၼုင်ႈဝႆၼၼ်ႉၼႆၵေႃႈ မၼ်းၵေႃႈတတ်းၵႂႃႇ မၼ်းၵေႃႈမႆႈယွၼ်ႉမၼ်း မီးၸိုဝ်ႈၵေႃႈ ဢဝ်တၢမ်မီးတၢမ်ၵိူတ်ႇ။ ဢၼ်ၼႆႉၸင်ႇဝႃႈ ၵၢၼ်ဢၼ်မႆႈၸႂ် ၵၢၼ်ဢၼ်မၼ်းတေတိတ်းၸပ်းၵပ်းၼၼ်ႉၼႆၵေႃႈ မၼ်းၵေႃႈဝဝ်လူင်းယွမ်းလူင်း။ ပေႃးႁဝ်းမႃးတတ်းတီႈၸႂ်ယဝ်ႉၼႆၵေႃႈ ၸိူၵ်ႈၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း၊ မၼ်းပဵၼ်ဢၼတ်ႉတ ဢမ်ႇမီးလွၼ်ႉမီးၵႅၼ်ႇသင်။ ၵေႃႈႁဵတ်းၸိူင်ႉၼႆႁႃၵႂႃႇ။ တီႈဢၼ်ႁဝ်းဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ လွင်ႈတၢင်းတင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်တုၵ်ႉၶ။ တင်ႈတႄႇသဵင်ႁၢင်ႈ ဢႃႇယႃႇသႃႇၵၢၼ်တုမ်ႉတိူဝ်ႉ ၵူႈသမ်ႇသႅၼ်းပိူင် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၸိူဝ်းၼႆႉၼႆႉ လွင်ႈသဵင်တီႈလႆႈထွမ်ႇလႆႈ လွင်ႈႁၢင်ႈတီႈလႆႈႁၼ် လွင်ႈႁူလင်တီႈလႆႈဢၢႆၼူမ်ၼၼ်ႉ လွင်ႈလိၼ်ႉတီႈလႆႈဢရသႃႇ လွင်ႈတၢင်းတုမ်ႉတိူဝ်ႉ လွင်ႈၸိူၵ်ႈဢမ်ႇၸိူၵ်ႈၸိူဝ်းၼၼ်ႉ တေလႆႈဝႃႈမၼ်းပဵၼ်တုၵ်ႉၶသဵင်ႈသဵင်ႈ။ ၵူၺ်းၵႃႈ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းဢမ်ႇမီးတီႈႁူတီႈတႃ တီႈႁူလင် တီႈသူပ်း တီႈတူဝ် တီႈၸႂ် ဢမ်ႇၸႂ်ႈၼင်ႇၵဝ်ႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉၵေႃႈ ပိူဝ်ႈႁဝ်းၶႂ်ႈလႆႈ ၶႂ်ႈထွမ်ႇထႅင်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ၼုင်ႈယဝ်ႉၶႂ်ႈၼုင်ႈထႅင်ႈ ထီးယဝ်ႉၶႂ်ႈထီးထႅင်ႈ ၸိူၵ်ႈယဝ်ႉသမ်ႉၶႂ်ႈၸိူၵ်ႈၵႂႃႇတိၵ်းတိၵ်း။ ဢၼ်ၼၼ်ႉပဵၼ်ႁဵတ်ႇမၼ်း ပဵၼ်တူဝ်သမုတယသဵတ်ႈၸႃႇ။ ၼင်ႇႁိုဝ်လႆႈႁဵတ်ႇမၼ်းတေတူၵ်းၼႆ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်လႂ်ၼႆ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၵေႃႈ သဵင်ၼႆႉၵေႃႈ ဢမ်ႇမီးသဵင်ပိူၼ်ႈ သဵင်ႁဝ်း သဵင်ၶဝ်၊ သဵင်ၼႆႉၵေႃႈ ပဵၼ်သဵင်လွၵ်းလၢႆလၢႆၵူၺ်း ဢၼတ်ႉတ ဢၼ်ၼၼ်ႉဝႃႈမႃးမိူဝ်ႈၸဝ်ႉ။ ႁၢင်ႈၵေႃႈႁၢင်ႈလၢႆလၢႆ ပဵၼ်ဢၼတ်ႉတ၊ သႅဝ်ၼူင် သႅဝ်ၼူင်လၢႆလၢႆ ဢၼတ်ႉတ။ သႅဝ်ၼၼ်ႉၵေႃႈ ဢမ်ႇမီးသႅဝ်ၵဝ် သႅဝ်ၶဝ်၊ ဢမ်ႇမီးဢသႃႇၶွင်ၵဝ် ၶွင်ၶဝ်၊ ဢမ်ႇမီးလွင်ႈတၢင်းၼုင်ႈဝႆၶွင်ၵဝ်။ ဢၼ်ႁဝ်းမေႃပွႆႇၽႃႈဝၢင်း လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ ၵူႈသမ်ႇသႅၼ်းပိူင် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ ဝႃႈၼၼ် ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ပေႃးမၼ်းဝၢင်းဝၢင်းတိၵ်းတိၵ်း မၼ်းတိတ်းၸပ်းၵပ်းဢၼ်လႂ်တီႈၼိုင်ႈတီႈဢၼ်ၼႆၵေႃႈ မၼ်းၵေႃႈၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ၼႆႉႁွင်ႉဝႃႈ သဵတ်ႈၸႃႇတြႃးသီႇပိူင်။ ၵူၺ်းၵႃႈ သဵတ်ႈၸႃႇတီႈဢၼ်မၼ်းမၢၼ်ႇမႅၼ်ႈယူႇ လိူဝ်သေတင်းပိုၵ်းတင်းမူတ်းတင်းသဵင်ႈလႄႈ ဢၼ်မၼ်းၶဝ်ႈၸႂ်ငၢႆႈငၢႆႈလူမ်လူမ်ၼၼ်ႉ ဢၼ်ႁဝ်းၼင်ႈလပ်းတႃယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ပေႃးတူၺ်းယဝ်ႉၵေႃႈ ႁႂ်ႈႁၼ်ၼၼ်ႉၼႃႇ တီႈတေႁႃဢဝ်ၼႃႇ။ ၽႃႇဝၼႃႇၵိတ်ႉၸၼႆႉ ပွင်ႇဝႃႈ ၼင်ႈလပ်းတႃႁႃမၼ်းယဝ်ႉၼႃႇ။ ပေႃးႁႃၵေႃႈ သမ်ႉလူဝ်ႇလႆႈႁၼ်ၼင်ႇၵဝ်ႇ၊ ဢမ်ႇႁၼ်သင်ၵေႃႈ မၼ်းထုၵ်ႇဢဝ်ၼႃႇ။ ဢမ်ႇႁၼ်ပိူင်ၼိုင်ႈၵေႃႈ လူဝ်ႇႁၼ်ပိူင်ၼိုင်ႈဢႃႈ၊ ဢမ်ႇႁၼ်မဵဝ်းၼိုင်ႈၵေႃႈ လူဝ်ႇလႆႈႁၼ်မဵဝ်းၼိုင်ႈၼၼ်ႉၼႃႇၼေႃႈ။ သေတီႈဝႃႈ ၼင်ႈလပ်းတႃႁႃလူး ပိူၼ်ႈၸင်ႇတေႁွင်ႉဝႃႈ ၽႃႇဝၼႃႇၵိတ်ႉၸ၊ ၼင်ႈလပ်းတႃႁႃ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇႁႃ။ ပေႃးႁႃယဝ်ႉ ႁႂ်ႈႁၼ် ႁၼ်သင် ႁႂ်ႈႁၼ်ၸဵပ်း ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼႆႉ ႁႂ်ႈႁၼ်ဢၼ်ၼႆႉ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ မၼ်းသိူဝ်းၸႂ်ႁႃႉ မၼ်းၶၢၼ်ၸႂ်ႁႃႉ။ ယုမ်ႇဝႃႈမၼ်းၶၢၼ်ၸႂ်။ ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶ ပဵၼ်သုၶ ပဵၼ်တုၵ်ႉၶ။ ဢၼ်ၼႆႉ ဢၼ်ႁဝ်းၼင်ႈလပ်းတႃႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈၼၼ်ႉ ပွင်ႇဝႃႈႁၼ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ ပွင်ႇဝႃႈ ၼင်ႈႁႃၸဵပ်း ၼင်ႈႁႃတုၵ်ႉၶၼၼ်ႉၼႃႇ။ ႁၼ်ယဝ်ႉဝႃႈ ၵမ်းၼႆႉ ၸဵပ်းပဵၼ်တုၵ်ႉၶ ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉ ပေႃးႁူႉၸၵ်းတုၵ်ႉၶယဝ်ႉၼႆၵေႃႈ လူဝ်ႇႁူႉၸၵ်းဢၵျွင်းၶွင်တုၵ်ႉၶ ႁဵတ်ႇၶွင်တုၵ်ႉၶ။ ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈသင်လႄႈသႅပ်ႇ ၵွပ်ႈပိူဝ်ႈသင်လႄႈၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ၵွပ်ႈပိူဝ်ႈသင်လႄႈမၼ်းပဵၼ် ၵွပ်ႈပိူဝ်ႈသင်လႄႈမၼ်းၶိုၼ်ႈ ယွၼ်ႉပိူဝ်ႈသင်လႄႈမၼ်းပဵၼ် ပိူၼ်ႈႁွင်ႉဝႃႈ တတ်ႉသၼၵိတ်ႉၸၼႃႇ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းဝႃႈ။ ဢမ်ႇၸႂ်ႈဝႃႈ တူၺ်းယဝ်ႉၵေႃႈ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ ၼၼ်ႉတႄႉ ဢမ်ႇၸႂ်ႈၼႃႇ။ ဢၼ်ၸဵပ်း ဢၼ်သႅပ်ႇယဝ်ႉ ဢၼ်ၵႅၼ်ႇယဝ်ႉၼႆႉ မၼ်းပဵၼ်ၵၢၼ်မၼ်း ယႃႇပေၵႂႃႇမၢတ်ႈၼင်ႇၵဝ်ႇ။ ပေႃးဢမ်ႇၸႂ်ႈႁဝ်းယၢမ်ႈၽိုၵ်းသတိမႃးၼႆႉ မၼ်းၵႆႉၵႂႃႇ။ ပေႃးမၼ်းၸဵပ်းမႃး ၸဵပ်းယဝ်ႉ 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 သႅပ်ႇယဝ်ႉ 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 ၵႅၼ်ႇယဝ်ႉ ၵႅၼ်ႇယဝ်ႉ ၶႅင်ယဝ်ႉ ၶႅင်ယဝ်ႉၼႆ ႁဝ်းတေၵႂႃႇၸိူင်ႉၼၼ်ၼႃႇ ဢမ်ႇလႆႈၸိူင်ႉၼၼ်။ ဢၼ်ၼၼ်ႉ မၼ်းပဵၼ်လွင်ႈမၼ်း မၼ်းပဵၼ်ၽွၼ်းဢၵျူဝ်းမၼ်း မၼ်းမိူၼ်မၢၵ်ႇလေႃႉ မၼ်းၵိင်ႇၵႂႃႇတိၵ်းတိၵ်းဢႃႈ ယႃႇပေၵႂႃႇတူၺ်းမၼ်း မၢၵ်ႇလေႃႉၼၼ်ႉ လူဝ်ႇတူၺ်းတၢင်းမၼ်းၼႃႇ။ လူဝ်ႇပဵၼ်ၵေႃႉဢွၼ်မၼ်းၼႃႇ ဢမ်ႇၸႂ်ႈပဵၼ်ၵေႃႉၸွမ်းမၼ်း ဢမ်ႇၸႂ်ႈ။ ၼႆႉ မၢင်ပွၵ်ႈႁဝ်းၵႆႉ ပေႃးႁဝ်းယၢမ်ႈၽိုၵ်းသတိမႃးၼႆႉ မၼ်းၵႆႉၵႂႃႇ မၢင်ပွၵ်ႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၼႆႉႁၼ်လီလီဢႃႉ ၽႃႇဝၼႃႇၵိတ်ႉၸႃႉၼႃႇ တသၼၵိတ်ႉၸႃႉ ၵွပ်ႈပိူဝ်ႈသင်လႄႈ မီးၸဵပ်းၵႅၼ်ႇတူင်ႉတွတ်ႇၼႄသၢၼ် ဢၼ်ၼႆႉပဵၼ်ပိင်ႇၺႃႇၵမ်းလဵဝ် တသၼၵိတ်ႉၸႃႉတူဝ်ၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႃႈ ဢၼ်ႁၼ်ၽိတ်းၼႆႉပဵၼ်မိတ်ႉသႃႇတိတ်ႉထိဝႃႈ ဢၼ်ဝူၼ်ႉၽိတ်းၼႆႉပဵၼ်မိတ်ႉသႃႇသင်ႇၵပ်ႉပဝႃႈ။ ႁၼ်ၽိတ်းၼႆႉႁၼ်သင်လႃႇ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉ ဢၼ်ၼၼ်ႉႁၼ်ၽိတ်းဝႃႈၼၼ်ႉ။ ပေႃးမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼႆၸိုင် ႁဵတ်းသင်ႁဝ်းမၼ်းသင်ႇလႆႈလႃႇ။ ပေႃးမၼ်းၸဵပ်းၵူၼ်ႈၶိုင်မႆႈၵႅၼ်ႇမႃး ပေႃးမၼ်းၸဵပ်းတီႈၶႃလႄႈသင် ၸဵပ်းတီႈႁူဝ်လႄႈသင် ၸဵပ်းတီႈဢႅဝ်လႄႈသင် ၸဵပ်းတီႈတွင်ႉလႄႈသင် ၸိူဝ်းၼႆႉ ၸဵပ်းတီႈၸႂ်လႄႈသင် ၸိူဝ်းၼႆႉ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းယုမ်ႇမႃး မၼ်းပဵၼ်ၶွင်ႁဝ်းတႄႉ ပေႃးမိူၼ်ၼင်ႇ မိတ်ႉသႃႇတိတ်ႉထိ ဢၼ်မၼ်းႁၼ်ၽိတ်းဝႃႈပဵၼ်ၶွင်မၼ်းတႄႉၼႆႉ မၼ်းလူဝ်ႇသင်ႇလႆႈ။ ၶႃယႃႇပေၸဵပ်းလူး ဢႅဝ်ယႃႇပေၸဵပ်းလူး တွင်ႉယႃႇပေၸဵပ်းလူး ႁူဝ်ယႃႇပေၶႆႈလူး ၸႂ်ဢိူၺ်း ယႃႇပေၸဵပ်းလူး ယႃႇပေပေႉၶၼ်ဢူၵ်းၶၼ်ၸႂ်လူး ယႃႇပေပေႉလိူဝ်ဢူၵ်းလိူဝ်ၸႂ်ၼႃႇလႄႈ ႁဝ်းလူဝ်ႇသင်ႇလႆႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ပေႃးဢမ်ႇသင်ႇလႆႈၵေႃႈ ပွင်ႇဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ႁဝ်းႁူႉယူႇ မိူဝ်ႈပူၼ်ႉမႃးၼၼ်ႉ မၼ်းပဵၼ်ဢၼ်ႁၼ်ၽိတ်းဝူၼ်ႉၽိတ်းသဵင်ႈသဵင်ႈဢႃႉ။ ၼၼ်ႉၼႃႇ ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ၼင်ႇႁိုဝ်လႄႈ တေဢမ်ႇဝူၼ်ႉၽိတ်း ဢမ်ႇႁၼ်ၽိတ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ဢၼ်ႁဝ်းႁူႉၸၵ်းလွင်ႈတၢင်း ဢၼ်ဝႃႈၽိတ်းၵေႃႈႁူႉဝႃႈၽိတ်းၼႆႉ ပဵၼ်တသၼၵိတ်ႉၸ။ ဢၼ်ႁဝ်းၵႂႃႇယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဢေႃႈ ၵွပ်ႈပိူဝ်ႈႁဝ်းယုမ်ႇၽိတ်းလူးၼႆႉ။ ႁဝ်းယုမ်ႇဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်လူးၼႆႉၼႆႉ ဢၼ်ၼႆႉပဵၼ်ႁဵတ်ႇႁၢၵ်ႈႁဝ်း ဢၵျွင်းတုၵ်ႉၶလူးၼႆႉ။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉၼႆၸိုင် ႁဵတ်းသင်မၼ်းသမ်ႉတေၸဵပ်း ႁဵတ်းသင်မၼ်းသမ်ႉတေၶိုၼ်ႈယူႇ ႁဵတ်းသင်မၼ်းသမ်ႉတေထဝ်ႈ ႁဵတ်းသင်မၼ်းသမ်ႉတေပဵၼ် ႁဵတ်းသင်သမ်ႉတေတၢႆယူႇလႃႇ။ တီႈတႄႉၼႆႉ မၼ်းဢမ်ႇၸႂ်ႈၶွင်ၵဝ်လူးၼႆႉ။ ႁဵတ်ႇႁၢၵ်ႈႁဝ်း ဢၵျွင်းတုၵ်ႉၶၼႆႉ မၼ်းသမ်ႉၵႂႃႇဝႃႈပဵၼ်ၶွင်မၼ်းၼႃႇ။ ဢၼ်ၼၼ်ႉၼႃႇ တသၼၵိတ်ႉၸၼႆႉ ႁူႉဢႃႉ ၵမ်းၼႆႉ ဢၼ်လႂ်ပဵၼ်ႁဵတ်ႇတုၵ်ႉၶ။ ပေႃးတေဝႃႈတႄႉၵေႃႈ ႁဵတ်ႇတုၵ်ႉၶၼႆႉ မၼ်းပဵၼ်ဢတ်ႉတၼၼ်ႉၼႃႇ။ ဢၼ်ဝႃႈပဵၼ်ၵဝ်ၼႆႉ ပဵၼ်ဢတ်ႉတ၊ ဢၼ်ဝႃႈဢမ်ႇၸႂ်ႈၵဝ်ၼႆႉ ပဵၼ်ဢၼတ်ႉတ။ ဢၼ်ဝႃႈပဵၼ်ၵဝ်ၼႆႉ ပဵၼ်ႁူဝ်ၵဝ် ႁူဝ်ၵဝ်ၸဵပ်း ႁူဝ်ၵဝ် ႁူဝ်ၸဵပ်း ႁူဝ်ၸဵပ်းၼႆႉ ပဵၼ်သမုတယသဵတ်ႈၸႃႇ၊ ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢႅဝ်ၶိုၼ်ႈ ဢႅဝ်ၼႆႉ ပဵၼ်သမုတယသဵတ်ႈၸႃႇ၊ ဢၼ်ၶိုၼ်ႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ၵူၼ်ႈၸဵပ်း ၵူၼ်ႈၼႆႉ ပဵၼ်သမုတယသဵတ်ႈၸႃႇ၊ ဢၼ်ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ မၼ်းၵႂႃႇၸွမ်းၵၼ်တိၵ်းတိၵ်း။ ဢၵျွင်းလႄႈ ဢၵျူဝ်းၼႆႉ ၵႂႃႇၸွမ်းၵၼ်။ ႁဵတ်ႇလႄႈၽူၼ်ၼႆႉ ပေႃးၸဵပ်း ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းယုမ်ႇမႃး မီးၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း ႁူဝ်ၸဵပ်း ၵူၼ်ႈၸဵပ်း ၸႂ်ၸဵပ်း ၵဝ်ၸဵပ်း ၸိူဝ်းၼႆႉ။ ဢၵျွင်းလႄႈဢၵျူဝ်း သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇ ၸွမ်းၵၼ်ၼႃႇ။ ႁူဝ်ပဵၼ်ဢတ်ႉတ၊ ၶႃပဵၼ်ဢတ်ႉတ၊ မိုဝ်းပဵၼ်ဢတ်ႉတ၊ ဢႅဝ်ပဵၼ်ဢတ်ႉတ၊ ၸႂ်ပဵၼ်ဢတ်ႉတ၊ ၵဝ်ပဵၼ်ဢတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼၼ်ႉ ပဵၼ်တုၵ်ႉၶ။ သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇ ၶဝ်ႁဵတ်းၵၢၼ်ၸွမ်းၵၼ်။ ၵေႃႈၼႆ ပေႃးႁူႉလႆႈလီလီယဝ်ႉၼႆ ၸင်ႇလႆႈၶဝ်ႈၵႂႃႇတီႈ ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼႆႉ ပဵၼ်သင်လႃႇ၊ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပဵၼ်ႁဵတ်ႇၶွင်သုၶ။ ႁူဝ်ဢမ်ႇမီး၊ ၶႃဢမ်ႇမီး၊ မိုဝ်းဢမ်ႇမီး၊ တူဝ်ဢမ်ႇမီး၊ ၵူၼ်ႈဢမ်ႇမီး၊ ၸႂ်ဢမ်ႇမီး၊ ၸဵပ်းဢမ်ႇမီး။ ၵႅၼ်ႇတူင်ႉတွတ်ႇၼႄသၢၼ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼႆႉ ပဵၼ်တုၵ်ႉၶ။ မၼ်းပဵၼ်ၵၢၼ်မၼ်း။ ယႃႇပေၶႂ်ႈမၼ်းႁၢႆ၊ ယႃႇပေၶႂ်ႈမၼ်းဝဝ်၊ ယႃႇပေၶႂ်ႈမၼ်းလူႉ၊ မၼ်းပဵၼ်ၵၢၼ်ၶွင်မၼ်း။ ႁဝ်းလူဝ်ႇဢဝ်ၵၢၼ်ႁဝ်းလႄႈ ႁဵတ်းၵၢၼ် ဢဝ်ႁဵတ်ႇႁၢၵ်ႈ ဢဝ်ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇလႄႈ ၵွၵ်းဢွၵ်ႇ တူဝ်သမုတယသဵတ်ႈၸႃႇ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉဝၢင်း ပွႆႇၽႃႈဝၢင်း ၸိူင်ႉၼၼ်ၼႆ ႁွင်ႉဝႃႈ ပႁႃႇၼၵိတ်ႉၸ။ ပႁၢၼ်ဝႃႈ ပႁၢၼ်ၵိလေႇၼႆႉ ပိူၼ်ႈဝႃႈ ထႆးပိူၼ်ႈဝႃႈၼၼ်။ ပေႃးၵႂၢမ်းတႆးႁဝ်းဝႃႈ ၵွၵ်းဢွၵ်ႇတဵၵ်းထီႉၼႆႉ ၵွၵ်းဢွၵ်ႇတၢင်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢတ်ႉတဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ သမုတယသဵတ်ႈၸႃႇ ႁဵတ်ႇႁၢၵ်ႈဢဝ်ဢၵျွင်းၼၼ်ႉ သမ်ႉယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ မိတ်ႉသႃႇသင်ႇၵပ်ႉပ သမ်ႉၽိုၼ်ႉပၼ်ၼိုင် ပၼ်ၶၢႆႉပၼ်ယၢႆႈ ပၼ်ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း၊ တၢင်းႁၼ်ၽိတ်း ဝူၼ်ႉၽိတ်းၵေႃႈ မၼ်းၵေႃႈႁဵတ်းၵၢၼ်ၸွမ်းတိၵ်းတိၵ်း။ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ၊ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း၊ ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပႁႃႇၼၵိတ်ႉၸဝႃႈ။ ပေႃးဢတ်ႉတတိတ်ႉထိ ၶၢတ်ႇတူၵ်းၵႂႃႇယဝ်ႉ ဝိၸိၵိတ်ႉသႃႇ ၶၢတ်ႇတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သသီႇၵရၼၵိတ်ႉၸ။ သသီႇၵရၼၵိတ်ႉၸၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးၶဝ်ႈၵႂႃႇတီႈၼၼ်ႈယဝ်ႉၵေႃႈ ဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ဢမ်ႇတုၵ်ႉၶယဝ်ႉၼႃႇ။ ၵတ်းယဵၼ်သၢမ်းသႃႇ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁဝ်း ၵူႈသူသူၼႆႉ ယိူင်းဢၢၼ်းမၼ်းၸဝ်ႈၼႆႉ ၶိုဝ်းႁဝ်းတင်းမူတ်းတင်းသဵင်ႈ တီႈပဵၼ်သႃႇဝၵ တီႈပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၵႂႃႇတီႈမၼ်းၸဝ်ႈ မၼ်းၸဝ်ႈမႃးႁွင်ႉ ပဵၼ်မိူင်းၼိပ်ႉပၢၼ်ႇၼၼ်ႉ။ ပေႃးႁဝ်းပဵၼ်ၵူၼ်းမၼ်းၸဝ်ႈၵေႃႈ ႁဝ်းၵေႃႈ တေလႆႈၵႂႃႇၸွမ်းမၼ်းၸဝ်ႈ၊ ႁဝ်းၵေႃႈ သမ်ႉလူဝ်ႇလႆႈထွမ်ႇၵႂၢမ်းမၼ်းၸဝ်ႈၼင်ႇၵဝ်ႇ။ ထွမ်ႇၸဝ်ႈဢရိယသဵတ်ႈၸႃႇသီႇပိူင်ၼႆႉ ၼႆႉပဵၼ်ဢၵျွင်း ၼႆႉပဵၼ်ဢၵျူဝ်း။ ၵဝ်ၼႆႉပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ ဢၼ်ဢမ်ႇမီးၵဝ်ၼႆႉပဵၼ်ဢၵျွင်းသုၶ၊ ဢၼ်ၵဝ်သုတ်းတူၵ်းၵႂႃႇယဝ်ႉၼၼ်ႉ ပဵၼ်ဢၵျူဝ်းၶွင်သုၶ။ မီးသီႇပိူင်ၼႆႉ သီႇဢၼ်ၼႆႉ ႁႃယဝ်ႉၵေႃႈႁၼ်၊ ႁၼ်ယဝ်ႉၵေႃႈတတ်း၊ တတ်းယဝ်ႉၵေႃႈႁွတ်ႈၵမ်းလဵဝ်။ ဢၼ်ႁႃၼႆႉႁၼ်တုၵ်ႉၶ၊ ဢၼ်ႁၼ်ၼႆႉႁၼ်ႁဵတ်ႇတုၵ်ႉၶ၊ ဢၼ်တတ်းၼႆႉတတ်းႁဵတ်ႇတုၵ်ႉၶ၊ ဢၼ်ထိုင်ၼႆႉထိုင်ၵႂႃႇတီႈပဵၼ်ဢမတ ႁွင်ႉဝႃႈၼိပ်ႉပၢၼ်ႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈႁႂ်ႈႁဝ်းႁႃး ၵႂႃႇၸွမ်းမၼ်းၸဝ်ႈ ၵွပ်ႈပိူဝ်ႈမိူင်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မၼ်းၵတ်းယဵၼ်သိူဝ်းသႃႇ မၼ်းတေ မၼ်းပဵၼ်မိူင်း ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးႁဝ်းဝႃႈ ၽြႃးပဵၼ်ၸဝ်ႈၵူႈသူသူ ပၸ်ႉၸေႇၵပုတ်ႉထၶဝ်ၸဝ်ႈၵူႈသူသူ ၸဝ်ႈရႁၢၼ်းတႃႇၶဝ်ၵူႈသူသူၼႆႉၵေႃႈ ပိူၼ်ႈၵေႃႈဢွၼ်ယူႇၼႂ်းမိူင်းၼိပ်ႉပၢၼ်ႇမူတ်းယဝ်ႉ။ တင်းၼမ် ဢၼ်ပူၼ်ႉမႃး ၽြႃးပဵၼ်ၸဝ်ႈႁဝ်း ၶဝ်ႈသူၼ်မႁႃၶမ်းၵွၼ်ႇၼႆႉ ၼမ်လိူဝ်သေ မဵတ်ႉႁိၼ်မဵတ်ႉသၢႆး ၼမ်ႉမႁႃသမုတ်ႉတရႃႇ။ တီႈဝႃႈၼိပ်ႉပၢၼ်ႇၼႆႉ မၼ်းမီးတီႈယူႇယဝ်ႉၼႆႉ မၼ်းၸႂ်ႈၼင်ႇၵဝ်ႇဢႃႈ။ တိုၵ်ႉပဝ်ႇၽၢင်ၼမ်ၼႃႇဝႃႈ၊ တိုၵ်ႉပဝ်ႇယူႇၼမ်ၼႃႇဝႃႈ၊ ယႃႇပေၵူဝ် မၼ်းမီးဝႃႈ တီႈယူႇၼၼ်ႉ။ ပေႃးမၼ်းလီ ဢမ်ႇထွတ်ႈဢမ်ႇမႅၼ်ႈၼႆ ၽႂ်ၵေႃႈဢမ်ႇငိူဝ်ႈ တေႁဵတ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇငိူဝ်ႈၼင်ႇၵဝ်ႇ၊ ၼေႃႇလွင်းၸဝ်ႈၶဝ် တေငိူဝ်ႈႁဵတ်းသင်လႃႇ တေၵႂႃႇႁဵတ်း။ ၵွပ်ႈပိူဝ်ႈမၼ်းၶႅမ်ႉမျၢတ်ႈ လွၼ်ႉတွၼ်းၵႄႈလိူဝ်ပိူၼ်ႈၼႃႇ ၼႂ်း 31 ၶူင်းၼႆႉ ၼိပ်ႉပၢၼ်ႇၼႆႉ မျၢတ်ႈလိူဝ် တင်း 31 ၶူင်းဢႃႈ။ ၵွပ်ႈပိူဝ်ႈမၼ်းမျၢတ်ႈၸိူင်ႉၼၼ်ၼၼ်ႉၼႃႇ။ ၸဝ်ႈပႃႇရမီႇၶဝ် ၽြႃးပဵၼ်ၸဝ်ႈၵူႈသူသူၶဝ်ၼႆႉၵေႃႈ ၵွပ်ႈပိူဝ်ႈသၢင်ႈပႃႇရမီႇ တႃႇတေပဵၼ်ၽြႃးပဵၼ်ၸဝ်ႈ တႃႇတေမေႃသင်ႇသွၼ်ဝေႇၼေႇယသတ်ႉတဝႃႇ။ ၵမ်းလိုၼ်းသုတ်းမႃး တူဝ်ၸဝ်ႈၵဝ်ႇၵေႃႈ လႆႈၼိပ်ႉပၢၼ်ႇ၊ လႆႈမွၵ်ႇသင်ႇသွၼ်ႁႂ်ႈပိူၼ်ႈ ပေႃးလႆႈထွမ်ႇလႆႈငိၼ်း လႆႈၵျၢင်ႉတိုဝ်းၵမ်ၵႂႃႇၵေႃႈ လႆႈၼိပ်ႉပၢၼ်ႇၸွမ်း။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်တေႃႇတေႃႇငၢႆႈငၢႆႈၼင်ႇၵဝ်ႇ၊ တေလႆႈသၢင်ႈထႅမ်ပႃႇရမီႇ ၸုၼ်ႉၵူႈသၢမ်သႅၼ်ပိူင်၊ ၸုၼ်ႉလုၵ်ႈၸုၼ်ႉလၢင်း ၸုၼ်ႉႁေႃၸုၼ်ႉႁိူင်း ၸုၼ်ႉဢုတ်ႉၸႃႇယတၼႃႇ ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉလုၵ်ႈၸုၼ်ႉမေး ၸုၼ်ႉဢင်ႇၵႃႇတူဝ်ၸဝ်ႈၵဝ်ႇ ၸုၼ်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇၼႆႉ ဢမ်ႇၸႂ်ႈဝၼ်းသွင်ဝၼ်း ဢမ်ႇၸႂ်ႈပီသွင်ပီ ဢၢၼ်ႇႁူဝ်ဢသင်ႇၶေႇမၼ်းၼႆႉ။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ၊ ပိၺ်ႇၺႃႇထိၵ သတ်ႉထႃႇထိၵၼႆႉ သမ်ႉသၢင်ႈပႃႇရမီႇယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ မၼ်းဢမ်ႇၸႂ်ႈတေႃႇတေႃႇငၢႆႈငၢႆႈ။ မိူၼ်ၼင်ႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ သၢင်ႈပႃႇရမီႇမႃးၼႆႉ လႆႈထူပ်းၽြႃးပဵၼ်ၸဝ်ႈၼႆႉ မီးယူႇ 27 သူႇ တင်ႈတႄႇၽြႃးပဵၼ်ၸဝ်ႈတိပင်ႇၵရမႃးၼႆႉ လႆႈပျႃႇတဵၵ်းၵေႃႈ ထိုင်တီႈၶိုၼ်ႈမႃးပဵၼ်ပုတ်ႉထၽြႃးပဵၼ်ၸဝ်ႈ တေႃႇထိုင်မႃးမိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၵေႃႈလႆႈမႃးထူပ်းၺႃးသႃႇသၼႃႇမၼ်းၸဝ်ႈ ၵေႃႈလႆႈဝႃႈမၼ်းပဵၼ်ဢၼ်သၢင်ႇထုၵ်ႇ ႁဝ်းၵေႃႈဢမ်ႇတူၵ်းလႃႈတူၵ်းလိုၼ်းၼင်ႇၵဝ်ႇ။ ၼႂ်းၶၢဝ်းတၢင်းၼႆႉၵေႃႈ မၼ်းပဵၼ်ၶၢဝ်းတၢင်းတီႈဢၼ်သၢင်ႇထုၵ်ႇ တီႈဢၼ်ႁဝ်းၵိုင်ႇတၢၼ်ႇတႃႇတေၶတ်းၸႂ်ႁင်းၽႂ်ႁင်းမၼ်း။ မၼ်းၵေႃႈဢမ်ႇမီးၼမ် ဢၼ်တီႈႁဝ်းသပ်းလႅင်းၵႂႃႇၼႆႉၼႆၵေႃႈ မၼ်းငၢႆႈငၢႆႈလူမ်လူမ်။ ပေႃးမႃးထွမ်ႇၵေႃႈ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈႁူႉသင်ၼမ်ၼင်ႇၵဝ်ႇ။ ပေႃးႁဝ်းၼင်ႈၵႂႃႇယဝ်ႉ ပေႃးမၼ်းၽုတ်းပေႃႇမႃးတီႈတူဝ်ၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၽိုၼ်ႉၼိုင်ၶၢႆႉၼႆ ႁဝ်းၵေႃႈဝႃႈလွင်ႈတၢင်းမၼ်း ၵူႈသၢမ်သႅၼ်ပိူင်ဝႃႈ တူဝ်ၼႆႉဢမ်ႇၸႂ်ႈၶွင်ႁဝ်းၼႃႇ၊ ယႃႇပေဝႃႈမၼ်းပဵၼ်ၶွင်ႁဝ်း။ ယိူၼ်ႉဢဝ်လႄႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ယႃႇပေၽိုၼ်ႉ ယႃႇပေၼိုင်၊ မၼ်းပဵၼ်ဢၼတ်ႉတလူး၊ ႁဝ်းဢမ်ႇဢုပ်ႉပိူင်ႇလႆႈ။ လၢႆးဝႆႉဝၢင်းၸႂ်ၼၼ်ႉ မိူၼ်ၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဝူၼ်ႉၵႂႃႇၵႂႃႇ ၵႃႈဝၢင်းၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵွပ်ႈပိူဝ်ႈသင်လႄႈ ၸႂ်ၼႆႉပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ၸူႉၼႆလႄႈ ယႃႇပေႁၵ်ႉတူဝ်ၵူဝ်တၢႆ။ ႁဵတ်းၵၢၼ်လီၼႆႉ ယႃႇပေၵူဝ် ယႃႇပေၶၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ။ ၸူဝ်ႈ 2 ၸူဝ်ႈမူင်းတႄႉၵေႃႈ ပဵၼ်ႁိုဝ်ၵေႃႈ ပွႆႇမၼ်းလႄႈ၊ မၼ်းဢမ်ႇၸႂ်ႈၶွင်ႁဝ်းလူး၊ ဢမ်ႇၸႂ်ႈႁဝ်းၵေႃႉလဵဝ်လူး၊ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ပိူၼ်ႈပဵၼ်လႆႈၵေႃႈ ႁဝ်းပဵၼ်လႆႈၵႂႃႇ။ ပိူၼ်ႈထဝ်ႈလိူဝ်ႁဝ်းၵေႃႈမီး၊ ပိူၼ်ႈၼုမ်ႇလိူဝ်ႁဝ်းၵေႃႈမီး၊ ပိူၼ်ႈပီးလိူဝ်ႁဝ်းၵေႃႈမီး၊ ပိူၼ်ႈယွမ်လိူဝ်ႁဝ်းၵေႃႈမီးလူး။ မၼ်းၵေႃႈပေႉတူဝ်ပေႉၸႂ်ၵႂႃႇၼၼ်ႉ။ တၢၼ်ႇႁဝ်းတေၽိုၵ်းဝၢင်းၸႂ်ၼၼ်ႉ ပေႃးမၼ်းမႃးတီႈၸဵပ်း မႃးတီႈသႅပ်ႇ မႃးတီႈၵႅၼ်ႇၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ သႅပ်ႇၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဢၼ်မႆႈယူႇၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဢၼ်မၼ်းၵတ်းယူႇၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မၼ်းၵေႃႈႁဵတ်းၸိူင်ႉၼႆၵေႃႈ မၼ်းၵေႃႈဢမ်ႇၸႂ်ႈဝႃႈမီးသင်ၼေႃႈ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်လႃႇ။ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶသမ်ႉပဵၼ်သင်။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ပေႃးမၼ်းဝႃႈမီး ႁဝ်းသမ်ႉဝႃႈဢမ်ႇမီး။ ပေႃးဝႃႈမၼ်းပဵၼ် ႁဝ်းသမ်ႉဝႃႈဢမ်ႇပဵၼ်။ ႁဵတ်းၸိူင်ႉၼႆ တေႃႇသူႈၵပ်းမၼ်းၼၼ်ႉၼႃႇ။ ၶႃၵဝ်လူးၼႆႉ ၶႃၵဝ်ၶိုၼ်ႈလူးၼႆႉ ၶႃၵဝ်ၼဵတ်းသၢၼ်ႈမူတ်းယဝ်ႉဢႃႈၼႆ။ ၶႃဢမ်ႇမီး ဢၼ်ၶိုၼ်ႈဢၼ်ၼဵတ်းၼႆႉ ပဵၼ်တုၵ်ႉၶၵူၺ်း ပဵၼ်တုၵ်ႉၶသဵတ်ႈၸႃႇၵူၺ်း။ ဢၼ်ၶႃၼႆႉ ပဵၼ်သမုတယသဵတ်ႈၸႃႇ။ ယႃႇပေဝူၼ်ႉ မၼ်းပဵၼ်ၶႃတိၵ်းတိၵ်းၼႆ ၵမ်း မၼ်းတေလႆႈၶႃတိၵ်းတိၵ်း တေလႆႈၸဵပ်းတိၵ်းတိၵ်းၼႆ။ ပေႃးဢမ်ႇမီးၶႃၵေႃႈ ဢမ်ႇမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၶႃ။ ဝူၼ်ႉၸိူင်ႉၼႆ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ မဵၼ် လူႉ။ ထမ်းၸႂ်ႁူႉ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ မဵၼ် လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။